ၶူဝ်းၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်လႄႈ ၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇဢႃႇႁုင်ႇ မုၼ်လိၵ်ႈၵုင်ႇ တဵၼ်းလိၵ်ႈၵီႇပႃႉထွင်ႇတႆး ၸင်ႇလႆႈမီးၸၼ်ႉတၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေႇၸႃႇတဵၼ်း လိတ်ႉတီႈၵႆႉထွင်ႇတႆး ၸင်ႇလႆႈမီးၸူႉၵိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝၢၼ်။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းသွႆးသွမ်းပၼ် လီၸႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸလေးပၢၼ်ၵဝ်ႇ ယွၼ်ႉလႆႈၶုတ်းၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်းယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸၢင်ႈ လွင်ႈတၢင်းၼမ်ႉယၢတ်ႇၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႃႇယဝ်ႉသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽွင်ႈပၼ်သတိသတေႃး ပီႈလေႃႈၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ်ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်ႉသႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၾႆးႁိူဝ်ႈလႅင်း မႅၵ်ႇႁႅင်ႈ ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃၼႆဢေႃႈ။ တႅမ်ႈတီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်းလုၵ်ႈလၢင်း လဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်းဢူၼ်ႈၵႂၢမ်းဢွၼ်ႇ ၸူမ်းလၢတ်ႈၸူမ်းသႃႇ။ ပႃးႁူႉပေႃးလႆႈဢဝ်လႅမ်တႅၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢႃႇပႃႇလုင်း တႆးသေသူႇတွင်းယဝ်ႉမၼ်း သင်တေသၢင်ႈတူဝ်တွၼ်း။ ၶႃႈႁဝ်းၸႃႉလႄႈပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်းတႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ၼႃႈပုၼ်ႈမုၼ်ႁဵၵ်ႈၽုင် ပူႁႅင်း ပၢၵ်ႇလႅင်းသီႇတၢင်း ႁႂ်ႈၼၢင်းလႄႈၸၢႆး ၶိုၼ်ႈယႂ်ႇမႂ်ႇ ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈၼွင်ႉႁဝ်း ႁႂ်ႈသဝ်းသိုၼ်းၵတ်းယဵၼ်ၶႃႈၼႃႈ။ ၸ ႁူမ်ႈၶီ၊ လီ ႁူမ်ႈၸမ်ႈ၊ ၸ ပႃႇလီ၊ ၶီ ပႃႇၸူမ်၊ ၸ တေႃႇၸ မၢၵ်ႇၼၵၢပ်ႇၶဝ်ႈယဵၼ်၊ ၸ တေႃႇၸ ၽႃႉမႆႈလႅၵ်ႇၵိူဝ်သၢႆ၊ ၸ ၵေႃႈဢမ်ႇၶီ၊ လီ ၵေႃႈဢမ်ႇၸူမ်၊ ၸ ၸဵဝ်းလီ၊ ၶီ ၸဵဝ်းသိူဝ်း၊ ၸ ပႃႇဝွၼ်ႇ၊ ယွၼ်ႇပႃႇလၵ်ႉ၊ ၸ ၼွၼ်းဝၼ်း ၶႅၼ်းသေၸ မေႃပၼ်ၸၢင်ႇၸၢင်ႇ၊ ၸ မႄႈလႆႈ လႅၼ်ႈႁႂ်ႈမေႃႈ၊ ၸ ပေႃႈလေႃႇၽၢင်ဝၢၼ်ႈ၊ ၸ ၼွၼ်းထူ ၶႅၼ်းသေၸ သူပ်းမူတိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇထိုင်ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လုၵ်ႈလၢၼ်ပီႈၼွင်ႉတႆး မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈဢဝ်သႅင်ၽႆး ဢေႃးဝႃႇတတြႃး လႄႈ ၵဵဝ်ႇၸႃးဢဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ လႆႈႁၼ်ၽွၼ်းလီၽွၼ်းၵျႃႉၸိူဝ်းၸႃႉ လႆႈၸႃႇၵႃႉၸႅၵ်ႇမႅင်ႇၽႄ ၼဵၵ်းတိတ်းတၢမ်း ၸွမ်းတိတ်းတၢမ်းဝႆႉ ၵူႈတီႈၵူႈတၢင်း လူင်းဢလၢင်းၽိတ်ႈပၢင်း ဢဝ်တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈမီးသႅင်ၽႆးထွင်ႇ ပိူင်ပၼ်တၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၵႂၢမ်းၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးထွင်ႇ ပိူင်ပၼ်တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈ ၼင်ႇႁိုဝ်ပီႈၼွင်ႉတႆးႁဝ်း တေဢမ်ႇလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တေႃႇသၽႃႇဝ ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈၵျေႃႇတၢင်းၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၵူၼ်းဝူၼ်ႉလႆႈ တႃႇဝုၼ်ႇပုၼ်ႈၽွၼ်း တီႈတေႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်ၸွမ်းၶႂ်ႈႁုပ်ႈသိမ်းဢဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၵုသူဝ်ႇၽွၼ်းလီ ၽွၼ်းလီလႆႈတၼ်း လႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႈ လူင်းဢလၢင်းလွင်ႈလႂ် ၼင်ႇႁိုဝ် တေလႆႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈပဵၼ်ၶိင်းသထေး ၼၢႆးသထေး မဝ်ႇၵႃး တၢင်းၵဵဝ်ႇၸႃး ႁဵတ်းဢၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈတႃႇ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ တေႃႇပေႃးႁွတ်ႈၽႅဝ်ထိုင် ၵၢပ်ႈပၢၼ်လုၵ်ႈလၢၼ် ၵေႃႈႁႂ်ႈမေႃသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၶတ်းၸႂ် ႁႂ်ႈမၼ်းတဵမ်ထူၼ်ႈၸေႇၸုင်ႇ ယူႇၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၼႆလႄႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵႃႈမွၼ်းပီႈၸႂ် တူၵ်းလိုၼ်းၵႂႃႇယဝ်ႉ မိူဝ်ႈတိုၵ်ႉဢၢၼ်းႁၵ်ႉသူၼင်ႈယူႇ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးၸူႉယဝ်ႉ ဢမ်ႇထိုၵ်းၸၢႆးပီႈႁၵ်ႉယဝ်ႉ။ ၸႂ်ပီႈတေလွမ်လွမ်သေ ဢၢၼ်းႁၵ်ႉၼွင်ႉတေႃႇသူယဝ်ႉ ၵွပ်ႈပိူဝ်ႈတၢင်းႁၵ်ႉၸၢႆးၼႆႉ ဢၢၼ်းဝႆႉတႃႇသူၵေႃႉလဵဝ် ၵၢမ်ႇဢမ်ႇထိုၵ်းၼႆၵေႃႈ ၸႂ်ႁၵ်ႉဢမ်ႇႁၢႆ လွမ်ႁၵ်ႉသိမ်းဝႆႉၼႂ်းၸႂ်။ ၵၢမ်ႇဢွၼ်ႇၸၢႆးၼႆႉ ပဵၼ်မႃးဢမ်ႇလီ တီႈပွႆးသိူဝ်းမူၼ်ႈၵႄႈၵူၼ်းၼမ် ႁၼ်ပိူၼ်ႈမေႃပၼ် ႁဵတ်းပွႆးပၢင်ၶႄႇ ဢမ်ႇထိုၵ်းၸၢႆးၼင်ႈၶၢင်ႈယဝ်ႉၼေႃႈ။ ႁူဝ်ၸႂ်ပီႈလွမ်လွမ်သေ တူၵ်းၼမ်ႉတႃယူႇယဝ်ႉၼေႃႈ။ ၽႂ်တေမႃးႁူႉထွမ်ႇလႆႈလႄႈ မႃးထၢမ်တၢင်းၸၢႆးႁဝ်း ၵၢမ်ႇဢမ်ႇထိုၵ်းၵၼ်ယဝ်ႉ ယႃႇမၼ်းၵွၼ်ႇလႄႈ ယဵၼ်သီးဝႆႉယဝ်ႉၼႂ်းၸႂ်။ ၵၢမ်ႇဢွၼ်ႇပီႈ ၸႂ်တူၵ်းလိုၼ်းၵႂႃႇယဝ်ႉ မိူဝ်ႈတိုၵ်ႉဢၢၼ်းႁၵ်ႉသူၼင်ႈယူႇ။ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးၸူႉယဝ်ႉ ဢမ်ႇထိုၵ်ႇၸႂ်ပီႈႁၵ်ႉယဝ်ႉ။ ၸႂ်ပီႈတေလွမ်လွမ်သေ ဢၢၼ်းႁၵ်ႉၼွင်ႉၵေႃႈၸူႉယဝ်ႉ။ ၵွပ်ႈပိူဝ်ႈတၢင်းႁၵ်ႉၸႂ်ၼႆႉ ဢၼ်ဝႆႉတႃႇသူၵေႃႉလဵဝ် ၵၢမ်ႇဢမ်ႇထိုၵ်ႇၼႆၵေႃႈ ၸႂ်ႁၵ်ႉဢမ်ႇႁၢႆ လွမ်ႁၵ်ႉသိမ်းဝႆႉၼႂ်းၸႂ်။ ၵၢမ်ႇဢွၼ်ႇၸၢႆးၼႆႉ ပဵၼ်မႃးဢမ်ႇလီ တီႈပွႆးသိူဝ်းမူၼ်ႈတီႈၵူၼ်းၼမ် ႁၼ်ပိူၼ်ႈမေႃပၼ် ႁဵတ်းပွႆးပၢင်ၶႅၵ်ႇ ဢမ်ႇထိုၵ်ႇၸႂ်ၼင်ႈၶၢင်ႈယဝ်ႉၼေႃႈ။ ႁူဝ်ၸႂ်ပီႈလွမ်လွမ်သေ တူၵ်းၼမ်ႉတႃယူႇယဝ်ႉၼေႃႈ။ ၽႂ်တေမႃးႁူႉၸွမ်းလႆႈလႄႈ မႃးၶၢမ်ႇတၢင်းၸႂ်ႁဝ်း ၵၢမ်ႇဢမ်ႇထိုၵ်ႇၵၼ်ယဝ်ႉ ယႃႇမၼ်းၵွၼ်ႇလႄႈ ယဵၼ်သီဝႆႉယဝ်ႉၼႂ်းၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ ပိၼ်ႇလၢႆႈလႅင်လၢႆႈ ပိင်ႇၺႃႇပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်ၶႃႈၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵႃႉၸိူဝ်ႉၸႃႉ ႁဝ်းၶႃႈပဵၼ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်ၵမ်ႇဝႃႈ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ တေၶႅၼ်းတေလူင်းလႅၼ်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းတြႃးၵႂႃႇၼႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း တၢင်းႁၢင်ႈလီ ပီႈၸႄႈဢၢႆႈယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ တီႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵေႃႈ ၼင်ႇသၼ်ႇတႃႉၵၢင်ၸႂ် ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း လႆႈတုၵ်းယွၼ်း ၶႂ်ႈထွမ်ႇငိၼ်း ၼမ်ႉၵႂၢမ်းယုၵ်ႉယွင်ႈ ၵုင်ႇတဵၼ်း သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၼမ်ႉၵႂၢမ်းတႆးပၢၼ်ၵဝ်ႇ လွမ်မုၼ်တူၼ်ၸႂ် လၢႆးၵၢၼ်ႁႆႈၵွင်ၵူၼ်းယၢဝ်း ပီႈၼွင်ႉတႆး ၼမ်ႉၵႂၢမ်းတီႈပဵၼ်သႅင်ၽႆး လွမ်မုၼ်တူၼ်ၸႂ်ပၼ် တႃႇဝုၼ်ႇပုၼ်ႈၽွၼ်း တေပဵၼ်ဢေႃးဝႃႇတၵေႃႈဝႃႈလႆႈ ၵွပ်ႈပိူဝ်ႈပဵၼ်ၽွၼ်းလီၽွၼ်းၵျႃႉ ဢမတ ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈပၢႆးမွၼ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ လႆႈႁွင်ႉဝႆႉပဵၼ်ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ၸိုဝ်ႈၵႂၢမ်းဝႃႈ ၵၢမ်ႇဢမ်ႇလီ။ လႆႈထွမ်ႇမိူဝ်ႈလႂ်ၵေႃႈ တေၶုၵ်းၶူၼ်ႉဝူၼ်ႉလႆႈ ၸၢတ်ႈပၢၼ်ၵူၼ်းႁဝ်း တေလႆႈမီးလႅၼ်လိၼ် တႃႇဝုၼ်ႇပုၼ်ႈၽွၼ်း တၢင်းႁၵ်ႉတၢင်းပႅင်း တေလႆႈမေႃၵႅတ်ႇလႅၼ် ၵိလေႇသႃႇ လေႃးၽ တေႃးသ တၼ်ႇႁႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၸၢတ်ႈပၢၼ်ၵူၼ်း။ ထွမ်ႇငိၼ်းမိူဝ်ႈလႂ်ၵေႃႈ ပဵၼ်လွင်ႈသိူဝ်းမူၼ်ႈၵျေႃႉၵျေႃႉလီၼႃႇ။ ပေႃးၸိူင်ႉၼင်ႇၼၼ် လႆႈလွမ်မုၼ်တူၼ်ၸႂ်ပၼ် ၵႂႃႇၵူႈတီႈၵူႈတၢင်းဢေႃႈ။ မႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ တၢင်းၾဵတ်ႉပုၵ်ႉၵေႃႈ တႆးထႆး 198 TAI ႁေႃးဢၢၼ်ႇဝႃႈတႆး THAI ဢၢၼ်ႇဝႃႈ ႁေႃးဝႃႈထႆး ယဝ်ႉၵေႃႈ မီးၼမ်ႇပၢတ်ႈဢင်းၵိတ်ႉ 198 တီႈမီးပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၼင်ႈယူႇၼၼ်ႉၶႃႈ။ ၼၼ်ႉၼႃႈၾဵတ်ႉပုၵ်ႉ တႆးထႆး 198 ၶႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ႁႂ်ႈပီႈၼွင်ႉတႆးလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း လႆႈၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး။ လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ် သိုပ်ႇသၢၼ်တိုဝ်ႉၵမ် ပိုၼ်ၽႄႈပျႃးၼႄပၼ်ၵၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 21 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 လွင်ႈ 12 ၶမ်ႈ လိူၼ် 9 ပွင်ႇဝႃႈပဵၼ်လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉဢေႃႈ တေလႆႈလပ်း 14 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ပဵၼ်လိူၼ် 9 လွင်ႈ 14 ၶမ်ႈ ဝၼ်းၸၼေႇ ဝၼ်းသဝ် တီႈ 23 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းမိူဝ်ႈႁိုဝ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ်လပ်းၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တၢင်းလီတၢင်းမျၢတ်ႈ ၸဵမ်မၼ်းပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၶႂၢၵ်ႈၼႄႇ ၵေႃႇတင်ႈၼႄႇ တၢင်းမၢၵ်ႈမီး ၸီးပွႆးယေး ၽူဝ်မေး တေၸႃႉဝၢၼ်ႇၵႃႉသွမ်းၼႃး ၵဵဝ်ႇၸႃးတေၽုၺ်ႇပၢင်လိၵ်ႈပၢင်တြႃး ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ ၼႂ်းၸၢတ်ႈပၢၼ်ၵူၼ်း ႁဝ်းမီးပၵ်းပိူင်လႄႈ မီးယိူင်းမၢႆဝႃႈ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ တေၸႃႉႁဵတ်းႁႅၵ်ႈယဝ်ႉ ၼင်ႇႁိုဝ်တေလီတေမျၢတ်ႈ ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၶိူဝ်းတႆးႁဝ်းၶႃႈ လိူၼ်လပ်း ပိူၼ်ႈလႄႇၵၼ်တေၸႃႉႁဵတ်းႁႅၵ်ႈ ၵူၺ်းၼႃႇဝႃႈ ၶိူဝ်းတႆးႁဝ်း ပေႃးလိူၼ်လပ်း ပိူၼ်ႈလႄႇၵၼ်သၢႆႇၶူၼ်ႁူဝ်ပႅတ်ႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် လႄႇၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇၽႆးၸပ်းတဵၼ်းတႆႈ ၺႃးဝၼ်းလိူၼ်လပ်းသေလႄႈ လႄႇၵၼ်ၽိတ်ႈပၢင်းဢဝ် မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပဵၼ်မၢၵ်ႇၶွၼ်ႇတီႈလႆႈၵဵပ်းဢဝ်ၼႂ်းဝၼ်းလိူၼ် 4 မူၼ်း ၵူႈပီပီ ပဵၼ်ပုၼ်ႈၽွၼ်းလီ တႃႇတီႈတေလႆႈ ၸုၵ်းမုၼ်းပဝ်ႇၶတႃႇ သၢင်ႈၸႂ်ၶဝ်ႈသိမ်းဝႃႇ 3 လိူၼ်ယဝ်ႉ လႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈဢၢပ်ႇၵၼ်ၼႂ်းဝၼ်းလိူၼ်လပ်း တီႈႁဝ်းၶႃႈလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပေႃးလႆႈဢၢပ်ႇၺႃးဝၼ်းလိူၼ်လပ်းယဝ်ႉ ၼႂ်းၵၢမ်ႇၸတႃႇဝႃႇသၼႃႇႁဝ်း ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၵႃႇယၵၢမ်ႇႁဝ်း လႆႈၽိတ်ႈပိူင်ႁိူင်းၵိူင်း လႆႈမိူၵ်ႈလႆႈလိူင်ႇ လႆႈထုပ်ႉလႆႈပေႃႉ လႆႈႁႅမ်လႆႈငႅၼ်းၵေႃႈယဝ်ႉ ဢဝ်ႁၢင်ႈၽၢင်ၵႃႇယတူဝ်ႁဝ်း လႆႈၵႂႃႇလၼ်ႇတလၢင်း ႁိူၼ်းယေးပိူၼ်ႈၵေႃႈယဝ်ႉ လႆႈၵႂႃႇလၼ်ႇတလၢင်း ႁၢဝ်းသိၼ်ႈႁၢဝ်းသိူဝ်ႈၵေႃႈယဝ်ႉ လႆႈၵႂႃႇလၼ်ႇတီႈၼၼ်ႈတီႈၼႆႈ ဢမ်ႇပဵၼ်မင်ႇၵလႃႇတႃႇတူဝ်ႁဝ်းၵေႃႈယဝ်ႉ ၸႃႉၸိူဝ်းၼႆႉ ပေႃးလႆႈဢၢပ်ႇၶတ်းသီသူၺ်ႇ သူၺ်ႇလၢင်ႉပႅတ်ႈ မၼ်းတေပဵၼ်ပုၼ်ႈၽွၼ်းလီ။ ၶတ်းသီသူၺ်ႇလၢင်ႉ မၼေႃးၵၢမ်ႇ ၸႂ်တၢင်းဝူၼ်ႉႁဝ်းၼႆႉ ပိင်ႇၺႃႇၺၢၼ်ႇ တၢင်းတီႈတေဝူၼ်ႉ တေႁဵတ်း တေလၢတ်ႈၼႆႉ ၼင်ႇႁိုဝ်တေမူတ်းတေသႂ်။ မိူဝ်ႈပူၼ်ႉမႃး ပဵၼ်ၵူၼ်းၶီၸႂ်လမ် ၸႂ်ပိတ်းၸႂ်ပွတ်း ဢီႈသင်ၵေႃႈၸႂ်ႉတေႃးသ ဢီႈသင်ၵေႃႈၸႂ်ႉလေႃးၽ ဢဝ်ပဵၼ်ယႂ်ႇဝႃႈ ၸႃႉၸိူဝ်းၼႆႉ ပေႃးႁဝ်းလႆႈဢၢပ်ႇယဝ်ႉ မၼ်းတေမဝ်မၢင်လူင် မၼ်းတေႁဵတ်းႁႂ်ႈႁဝ်းၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ မၼေႃးၵၢမ်ႇႁဝ်း မၼ်းတေၸဵဝ်းၸႅတ်ႈၸၢင်ႈ။ မၼေႃးၵၢမ်ႇၸႅတ်ႈၸၢင်ႈ တၢင်းလႅင်းပၢင်ႇထွင်ႇပိူင်းပၼ်ယဝ်ႉ ၵမ်းၼၼ်ႉ တၢင်းႁဵတ်းလူး ၵိရိယႃႇတၢင်းပဵၼ်ၵူၼ်း တိၼ်မိုဝ်းႁဝ်း မၼ်းၵေႃႈတေဢမ်ႇၶႂ်ႈထုပ်ႉၶႂ်ႈပေႃႉ ၶႂ်ႈႁႅမ်ၶႂ်ႈငႅၼ်းတေႃႇၽႂ်လႂ်ယဝ်ႉ။ ၵမ်းၼၼ်ႉၵေႃႈ ဝၸီႇၵၢမ်ႇ ဝၸီႇၵၢမ်ႇမူတ်းသႂ်ယဝ်ႉ ဝႃႇၸႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ လင်ႇၵႃႇၵပ်ႉပျႃႇ ဝွၵ်းဝၢၵ်ႇပဵၼ်မႃး ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းပၢၼ်မႂ်ႇ တေၽတ်းတေႁေႃး ပဵၼ်လင်ႇၵႃႇၵပ်ႉပျႃႇ လွင်ႈလႂ်ၵေႃႈယဝ်ႉ တေဢုပ်ႇတေလၢတ်ႈ သူပ်းတေမေႃဢႃႇၼႃႇ တေမေႃယုမ်ႉ တီႈၶုၵ်းၶူၼ်ႉမူၼ်ႈလႆႈ တၢင်းတီႈလီ လၢတ်ႈဢွၵ်ႇမႃးၵေႃႈတေလီ တၢင်းၶီၵေႃႈတေယၢၼ် တၢင်းၽၢၼ်ၵေႃႈတေၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈ တေလႆႈၶွႆႈၸွႆႈႁႂ်ႈႁဝ်းၶႃႈ လႆႈၸၵ်းၸၼ်ဢဝ်ၵုသူဝ်ႇ တႃႇၼ သီႇလ ၽႃႇဝၼႃႇ တီႈႁဝ်းၶႃႈႁဵတ်းမႃး သၢင်ႈမႃး ပွင်မႃး သုတ်းတွင်းတိူင်ႇမႃး ၸၢတ်ႈလႂ်ပၢၼ်လႂ် ၵၢပ်ႈလႂ်ပၢၼ်လႂ်ၵေႃႈယဝ်ႉ မၼ်းတေၸဵဝ်းမျႃႉထွၵ်ႇမျွၵ်ႈပၼ် ၼႂ်းၸၢတ်ႈပၢၼ်ၵူၼ်း။ လိူၼ်လပ်းၸိူဝ်ႉၶိူဝ်းတႆး ထိုင်လႄႇၵၼ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တီႈလႆႈၸွမ်းမႃး တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆပႅတ်ႈၵၼ် ဝိၼ်ႇဝၢႆႇၼႃႈၵႂႃႇၽၢႆႇတၢင်းတူၵ်း ၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉ ၵူၺ်းၼႃႇဝႃႈ တီႈၼွင်ႉတႃႇမႆႈၸႂ်ၸွမ်းၼႃႇၼၼ်ႉၼေႃႈ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်းလႄႈ လုၵ်ႈဝၼ်းဢၢင်ႇၵႃႇလႄႈ ၸၼေႇ ဝၼ်းၵၢၼ်းလႄႈ ဝၼ်းသဝ် ဢၼ်ၼႆႉၵေႃႈ သတိလွင်ႈၽေးၶိူင်ႈၸၢၵ်ႈ သတိလွင်ႈၽေး တႃႇတီႈတေႁဝ်းလႆႈ လူႉသုမ်းၸွမ်းပိူၼ်ႈ လႆႈၸွမ်းယေႃႇၸွမ်းပိူၼ်ႈ ၶီႇလူတ်ႉလႃးၵႃး ၶီႇၵႂႃႇၸွမ်းပိူၼ်ႈ ပိူၼ်ႈၵႂႃႇၺႃးၽေး ႁဝ်းၵေႃႈၺႃးၽေးၸွမ်းပိူၼ်ႈ ၸႃႉၸိူဝ်းၼႆႉ ၼင်ႇႁိုဝ်ႁဝ်းၶႃႈ တေဢမ်ႇတူၵ်းယူႇၼႂ်းၵႄႈၵၢင် တၢင်းလူႉတၢင်းသုမ်း ၼင်ႇႁိုဝ်ႁဝ်းတေဢမ်ႇလႆႈယူႇၼႂ်းၵႄႈၵၢင် တၢင်းသုၵ်ႉသၵ်ႉယၢပ်ႇၽိုတ်ႇ တၢင်းသုၵ်ႉသၵ်ႉယၢပ်ႇၵိၼ်း ယိင်းၸၢႆးၶိူဝ်းတႆး လိူၼ်လပ်းပိူၼ်ႈထိုင်လႄႇၵၼ် လွႆၵျူဝ်ႇၵျူဝ်ႇပိူဝ်ႇပႅတ်ႈၵၼ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈၵၼ် တၢၼ်ႇတေလႆႈလူႉႁၢႆတၢႆပႅတ်ႈ သဵင်ႈၵၢမ်ႇသုတ်းမုၼ်ပႅတ်ႈၵၼ် ၵေႃႈမွၵ်ႇလႆႈၸဵပ်းတၢၼ်ႇၸဵပ်းၼမ် ၵေႃႈတေဢမ်ႇလႆႈၸဵပ်းတၢၼ်ႇၸဵပ်းဢေႇ ၵေႃႈတေဢမ်ႇလႆႈၸဵပ်းတၢၼ်ႇၸဵပ်းၼမ်ၸဵပ်းဢေႇ တၢၼ်ႇၸဵပ်းဢေႇ ဢမ်ႇလႆႈၸဵပ်း ဢမ်ႇလႆႈလူႉလႆႈသုမ်းယဝ်ႉ။ ၵမ်းလိုၼ်းသုတ်းမႃး ပေႃးထိုင်ၽွင်းယၢမ်းၵၢမ်ႇၸတႃႇဝႃႇသၼႃႇႁဝ်း မၼ်းလီၶိုၼ်ႈ မၼ်းႁိူင်းပိူင်းသႂ်ၶိုၼ်ႈ တႃႇႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ လႆႈၵိၼ်လိူင်ႇ လႆႈၼုင်ႈလိူင်ႇ ႁဵတ်းၵၢၼ်လီၵွင်မုၵ်ႉၵုသူဝ်ႇ ပိူၼ်ႈႁွင်ႉဝႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်းမဝ်ႇၵႃႈ တၢင်းၵဵဝ်ႇၸႃႇၼၼ်ႉ ဢမ်ႇမီးၽႂ်လႂ်ၶိုၼ်းမႃး ၶႂ်ႈႁုပ်ႈသိမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးၵေႃႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈသၢင်ႈၵၢၼ်လီၵွင်မုၵ်ႉၵုသူဝ်ႇ မၵ်ႉၽူဝ်ႇတြႃး ၼိပ်ႉပၢၼ်ႇတြႃး မဵတ်ႉတႃႇတြႃး တၢင်းၵဵဝ်ႇၸႃႇၵေႃႈ မၼ်းပဵၼ်ၵႄႇၼပ်ႉႁၢၼ်ႉၸႂ် ၼႂ်းၸၢတ်ႈပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၶႃႈ။ ႁဝ်းဢမ်ႇလႆႈပဵၼ်ၽီမႃႉၶၢမ်ႇ ဢမ်ႇၸႂ်ႈလုၵ်ႈဝၼ်း ၵၢမ်ႇၸတႃႇဢူၼ်ပိူဝ်ႉသေတႃႉၼႆၵေႃႈ ၶိင်းသထေး ၼၢႆးသထေး ၽူဝ်မေး ပိူၼ်ႈတႆႈၵၼ်ယူႇတႃႇသေႇ ပိူၼ်ႈၵႅတ်ႇၶႄဝႆႉလူး ဢမ်ႇႁႂ်ႈႁႅင်းမႃးယႃႉတဝ်ႈၵဝ်ႇ တေႃႇတၢင်းပဵၼ်ယူႇ တၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး ဢုတ်ႉၸႃႇပိတ်ႉၸေး ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ ဝၼ်းၸၼေႇ ဝၼ်းသဝ် ထီႉ 23 လိူၼ် 9 လပ်း ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ပၢႆဢမ်ႇပေႃးႁူပ်ႉထူပ်းၺႃး ပဵၼ်ဝၼ်းပႅတ်ႇထႅင်ႈ။ ဢီႈသင်တီႈႁဝ်းဢမ်ႇမီးပဵၼ် တီႈႁဝ်းဢမ်ႇမီးတၢင်းၼႃႈလူဝ်ႇ ဢၵုသူဝ်ႇဢပျၢတ်ႈ တီႈမႃးသၢၼ်ၶတ်းတၢင်းလီတၢင်းမျၢတ်ႈ ဢဝ်ပႅတ်ႈသဵင်ႈသဵင်ႈ ၼႂ်းဝၼ်းၸၼေႇ ဝၼ်းသဝ် ထီႉ 23 လိူၼ် 9 လပ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇမႃးဝႆႉမိူဝ်ႈၼႆႉ မိူဝ်ႈၼႆႉ ပႆႇလီတေဢဝ်ၽေးၸပ်းတဵၼ်းတႆး ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းပႅတ်ႇ လိူၼ် 9 ပဵၼ်လိူၼ်မၶၢမ်ႇၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႈဢမ်ႇလီ တေၸႃႉႁဵတ်းႁႅင်းႁူပ်ႉထူပ်းၺႃး ဝၼ်းၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်းပႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇမႃးယဝ်ႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇပႃး ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈပႃး။ မိူဝ်ႈၼႆႉ မၼ်းမူၺ်ႉလွင်ႈသတ်းထႅင်ႈ ဢမ်ႇဝႃႈသတ်းသွင်တိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ဢမ်ႇလီတေၸႃႉသိုဝ်ႉမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၽီၵိၼ်ၵႂၢႆးပႃး ၵႂၢႆးသမ်ႉၶႅၼ်းၼႃႇ တေၸႃႉသိုဝ်ႉၽၢၵ်ႇပိူၼ်ႈလဵင်ႉ သိုဝ်ႉလဵင်ႉၵေႃႉလဵဝ် ၵေႃႈဢမ်ႇပဵၼ်ပုၼ်ႈၽွၼ်းလီၵႃႈ။ ၵမ်းၽႃႉၽႃႇတၢႆဝႃႈ ၵမ်းၵႂႃႇၶီႈတူၵ်းၽင်ႁိုၵ်းၽင်ႁူၺ်းဝႃႈ ဢလူဝ်း ၵမ်းၸူၼ်ၵေႃႈမႃးဢဝ်လၢၵ်ႈၼၢၵ်ႈငႃႇဢဝ်ဝႃႈ ၼၼ်ႉၼေႃႈ မၼ်းဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇပႆႇမႃး ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉ ႁႅၵ်ႇလူင်းၼႃႈၵၢၼ်မႂ်ႇပႃး မိူဝ်ႈၼႆႉယိူၼ်ႉၶႃႈ။ ၵူၺ်းၼႃႇဝႃႈ ပေႃးပဵၼ်သၽႃႇဝတၢင်းပဵၼ်ယူႇႁဝ်း ႁဝ်းယၢမ်ႈႁဵတ်းႁႅၵ်ႇ ၺႃးဝၼ်းလီဝၼ်းမျၢတ်ႈ မိူဝ်ႈၼႆႉသိုပ်ႇႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ ႁဝ်းယၢမ်ႈၵႂႃႇႁဵတ်းၵၢၼ်ၵူႈမိူဝ်ႈၵူႈဝၼ်း ႁဝ်းၵေႃႈၵႂႃႇႁဵတ်းၵူႈမိူဝ်ႈၵူႈဝၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၸိူဝ်းၸႃႉလႆႈမၢႆတွင်း ၽယွင်းလႄႈလပ်းၽွႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တီႈၵျွင်းဝတ်ႉၽြႃးသိင် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ပေႃးတေၵႂႃႇတီႈၵၢၼ်တီႈၵျွင်း တေပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉ လႄႈလႂ်ပၢတ်ႈလႂ်ၵေႃႈယဝ်ႉ ၶွင်တႄႉတႄႉၼၼ်ႉ ပေႃးပဵၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် ပိၼ်ႇ တီႈမီးလေႃႉမႃႉ ပေႃးႁဝ်းၶဝ်ႈၵႂႃႇယဝ်ႉ လုၵ်းတီႈႁႃႈ ႁွင်ႈတီႈႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ။ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ် သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ပီႈၼွင်ႉတၢင်းၼွင်ႁွႆ ပီႈၼွင်ႉတၢင်းလွၼ်ၸၼ် ပီႈၼွင်ႉတၢင်းဝၢင်းႁိူဝ်းမိၼ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသရပီး ပီႈၼွင်ႉယူႇတၢင်းဝၢၼ်ႈထိ ၸႃႉၸိူဝ်းၼႆႉ ပီႈၼွင်ႉတၢင်းမႄႈၵႃႉ ပႃႇပွင်ႇ ပီႈၼွင်ႉလွႆသၵဵတ်း ပီႈၼွင်ႉမႄႈၸူဝ်ႉ သၼ်သၢႆး ဢူဝ်း ပေႃးၵႂႃႇတီႈဝဵင်းၵုမ်ၵၢမ် ၸမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ ပီႈၼွင်ႉလွၼ်ၸၼ် ပီႈၼွင်ႉမူၵ်ႇၶူၵ်ႉၼွႆႉ မူၵ်ႇၶူၵ်ႉလူင် ၸႃႉၸိူဝ်းၼႆႉၼေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၸမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပုၼ်ႉ ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ႁိမ်းသႅင်ႇၶွင်ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး တေမီးလိၵ်ႈတႆးတႅမ်ႈဝႆႉတၢင်းၼႃႈ တီႈၼႂ်းသႅင်ႇပိူၼ်ႈ တီႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃး ယူႇတၢင်းသၼ်ပႃႇတွင်း ပီႈၼွင်ႉတၢင်းမႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း တၢင်းၸွမ်တွင်း ၵႂႃႇတီႈၸွမ်တွင်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်းၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်းၼိူဝ် ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၶူဝ်းၵုၼ်ႇ သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃးယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈ ၵိုတ်းဝၼ်းလဵဝ်ယဝ်ႉၵူၺ်းယဝ်ႉၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 22 လိူၼ်ၵဝ်ႈလွင်ႈ 13 ၶမ်ႈ ပဵၼ်ဝၼ်းၽိတ်ႈ 13 ၶမ်ႈ ပေႉၵူႈၸိင်ႇၼႃႈမိူင်း ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ်ၵဝ်ႈတေၵႂႃႇလပ်းဝၼ်းၸၼေႇ ဝၼ်းသဝ် ထီႉ 23 လိူၼ်ၵဝ်ႈလွင်ႈ 14 ၶမ်ႈ လိူၼ်ၵိၵ်ႈ လပ်းၵူပ်ႉၶႃႈ။ ပေႃးထိုင်ၼႂ်းလိူၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 24 တေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 10 မႂ်ႇ ၶိုၼ်ႈ 1 ၶမ်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃးယူႇတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇတီႈပိူၼ်ႈ မႄးမိုဝ်းထိုဝ် သွမ်ႈမိုဝ်းထိုဝ် သွမ်ႈၽူင်း သွမ်ႈမိုဝ်းထိုဝ်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ ၼႃႈၵျွင်းဝတ်ႉၵမ်ႉၵေႃႇ။ ပီႈၼွင်ႉႁဝ်းၶႃႈ ၸိူဝ်းၸႃးယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ပီႈၼွင်ႉတၢင်းထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈဢေႃႈ။ ၼႂ်းဝဵင်းၼွၵ်ႈဝဵင်းၵႂၢင်ႈယႂ်ႇ တၢၼ်ႇလႂ်သေတႃႉၼႆၵေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ လူပေႃႈၸေးလေး တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ်ၶႃႈ။ ၵူၼ်းၵျႃႇတေသိုဝ်ႉဝၼ်းႁၢင်ႈလီဢေႃႈ လႆႈၶႃႈ ပီႈၼွင်ႉႁဝ်းၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ယွၼ်းလိူၵ်ႈၵိၼ်ၼမ်ႉၼဵင်ႈၵႅပ်ႉၼိုင်ႈၵွၼ်ႇၶႃႈ ပီႈၼွင်ႉႁဝ်းၶႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီ တီႈပဵၼ်မင်ႇၵလႃႇၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ သုင်ၶႃႈ ပေႃႈၸေးလေး။ ဝႃႈႁိုဝ်လုၵ်ႈ။ ဢၼ်တီႈၵႂႃႇသိုဝ်ႉၶမ်းၼႆႉ မိူဝ်ႈဝၼ်းလႂ် မၼ်းဝၼ်းလီႁူႉၶႃႈ ပေႃႈၸေးလေး။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ၵိူတ်ႇဝၼ်းတိတ်ႉၶႃႈဢေႃႈ။ တၼင်းၼူၺ်ႇဝၼ်းတိတ်ႉၼေႃႈ။ မီးဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 22၊ တၼင်းၼူၺ်ႇဝၼ်းတိတ်ႉထီႉ 24 ၼေႃႈ၊ တၼင်းလႃႇဝၼ်းၸၼ်ထီႉ 25 ၶႅမ်ႉၼႃႇ။ ဝၼ်းၼႆႉၼႆႉ ဢမ်ႇလီၶႃႈၼေႃႈ။ မိူဝ်ႈၼႆႉဝၼ်းပႅတ်ႇလုၵ်ႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ မိူဝ်ႈလဵဝ်။ ယူႇတၢင်းမႄႈသၢႆၶႃႈဢေႃႈ။ ဢေႃႈ မႄႈသၢႆဝၢၼ်ႈလႂ်ၼႆႉ။ မႄႈသၢႆဝၢၼ်ႈပႃႇယၢင်းဢေႃႈၶႃႈ။ ဢေႃႈ ပီႈၼွင်ႉပႃႇယၢင်းၼႆႉ ပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ ပုၵ်ႉၸေႃႇတဵၼ်းတီႈမႄႈ တီႈသၼ်သၢႆးၽႃႉႁီႉၶႃႈဢေႃႈ။ ဢေႃႈ တီႈပႃႈဢူႇလႆးၼၼ်ႉၼေႃႈ။ ဢေႃႈၶႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ပဵၼ်ၸႃႇတိမိူင်းပဵင်းၶႃႈဢေႃႈ။ ၸူမ်းၸွမ်းၼႃႈ ႁႂ်ႈယူႇလီမၢၵ်ႈမီး ဢေႃႈ တူဝ်တွၼ်း ၶႃႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ မီးဢဝ်မီးထႅင်ႈၼႃႈလုၵ်ႈ။ ၶႃႈ မိူဝ်ႈၽုၵ်ႈၼႆႉ သိုဝ်ႉလႆႈၶႃႈၼေႃႈ။ ဢေႃႈ ၶႅမ်ႉၼႃႈလုၵ်ႈ ဢွၼ်တၢင်းၵၢင်ဝၼ်းတဵင်ႈၼႃႈလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ ၶႃႈ။ မိူင်းလႅင်းမႃးယဝ်ႉ။ ဢဝ်မၢဝ်ႇသၢဝ်းသၢဝ်း ၵႂႃႇလူၺ်ႈၸွမ်းၵၼ် ဢၢပ်ႈပျေႃႇမူၼ်ႈသိူဝ်း ပေႃးမိူင်းလႅင်းၼႆႉ ပုၼ်ႈတႃႇပိူၼ်ႈတႄႉ လီၼႃႇတႄႉယဝ်ႉ ၵႂႃႇတႂ်ႈမိူဝ်းၼိူဝ်။ ပုၼ်ႈတႃႇၵဝ်တႄႉ ပေႃးမိူင်းလႅင်းၼႆႉ တေလႆႈၵႂႃႇယဝ်ႉ။ တိၼ်ႁႃး မိုဝ်းႁႃး ဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈႁႃၵိၼ် လူဝ်ႇလႆႈယွၼ်းပိူၼ်ႈၵိၼ် တႃႇတွင်ႉလႆႈတဵမ် ဝၼ်းဢွၵ်ႇမွၵ်ႈၶမ်ႈ ၶိုၼ်ႈတႂ်ႈမိူဝ်းၼိူဝ် တေလႆႈၵႂႃႇဢိူဝ်ႈ။ ၶၢၼ်ၸႂ်ၼႃႇဢိူဝ်ႈ တုၵ်ႉၶၼႃႇဢိူဝ်ႈ ၵဝ်ၵူဝ်မိူင်းလႅင်း။ မိူင်းလႅင်းမႃးယဝ်ႉ သဵင်ၼူၵ်ႉႁွင်ႉ ဢၢပ်ႈလီသိူဝ်းၸႂ် လုၵ်ႈဢွၼ်ႇယိင်းၸၢႆး မေႃပၼ်ႇလူင်းၵႂႃႇ ဢၢပ်ႈလီသိူဝ်းၸႂ် မၢဝ်ႇမၢဝ်ႇသၢဝ်းသၢဝ်း ၵႂႃႇလူၺ်ႈၸွမ်းၵၼ် ဢၢပ်ႈပျေႃႇမူၼ်ႈသိူဝ်း ပေႃးမိူင်းလႅင်းၼႆႉ ပုၼ်ႈတႃႇပိူၼ်ႈတႄႉ လီၼႃႇတႄႉဢိူဝ်ႈ ၵႂႃႇတႂ်ႈမိူဝ်းၼိူဝ်။ ပုၼ်ႈတႃႇၵဝ်တႄႉ ပေႃးမိူင်းလႅင်းၼႆႉ တေလႆႈၵႂႃႇယဝ်ႉ။ တိၼ်ႁၵ်း မိုဝ်းႁၵ်း ဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈႁႃၵိၼ် လူဝ်ႇလႆႈယွၼ်းပိူၼ်ႈၵိၼ် တႃႇတွင်ႉလႆႈတဵမ် ဝၼ်းဢွၵ်ႇတေႃႇၶမ်ႈ ၶိုၼ်ႈတႂ်ႈမိူဝ်းၼိူဝ် တေလႆႈၵႂႃႇဢိူဝ်ႈ။ ၶၢၼ်ၸႂ်ၼႃႇဢိူဝ်ႈ တုၵ်ႉၶၼႃႇဢိူဝ်ႈ ၵဝ်ၵူဝ်မိူင်းလႅင်း ၵဝ်ၸၢၼ်ႈမိူင်းလႅင်း။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵုမ်ႇၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶူးၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်း ၸိူဝ်းၸႃႉမီးတၢင်းမဵတ်ႉတႃႇတြႃး ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ပႃး ၵူႈမိူဝ်ႈၵူႈဝၼ်းၶႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ယဝ်ႉ မိူဝ်ႈလဵဝ်ၵေႃႈ ၵႂႃႇပုၵ်ႈၸေႃႇၵူဝ်းၵႂႆႇ ၸမ်ဢိတ်းၼိုင်ႈၶႃႈၼေႃႈ။ ၵႂႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃးပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ တီႈလဵဝ်ၵူၺ်းၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉတၢင်းမႄႈတႅင် ၵဵင်းမႆႇၵႂႃႇ ဝၢႆႇၼႃႈၵႂႃႇတၢင်းၵဵင်းလၢဝ် ၶဝ်ႈဝၢၼ်ႈမႄႈၼႃႉၵႂႃႇ ၵႂႃႇလွႆးလွႆး ဢွၼ်တၢင်းတီႈတေထိုင် သႅင်ႇသေႇဝဵၼ်ႇ လၢၼ်ႉသေႇဝဵၼ်ႇ တီႈဝၢၼ်ႈမႄႈၼႃႉ ယူႇၽၢႆႇသၢႆႉမိုဝ်း ၸရိယႃႇသိင်ႇၵိူဝ်ႇ ပုၵ်ႈၸေႃႇၵူဝ်းၵႂႆႇၶွင်တႄႉတႄႉ လႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင် ၼႂ်းၸႆးပရႃးၵၢၼ် ၵႂၢင်ႈယႂ်ႇတၢၼ်ႇလႂ် ဝဵင်းမိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ တီႈလဵဝ်ၵူၺ်းၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆႈၼွၵ်ႈၶၢႆႈၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႈၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ ပီႈၼွင်ႉမိူင်းပၢဝ်ႉၼေႃႈ။ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ၼႂ်းၽွင်းယၢမ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉၵေႃႈ မီးတၢင်းၽၢင်ႉသတိ ၵူၼ်းဝၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵၢမ်ႇၸတႃႇဝႃႇသၼႃႇ လုၵ်ႈဝၼ်းႁဝ်း မၼ်းပေႃးႁိုင်ပိူင်သႂ်ၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽႂ်မႃးၸူဝ်းၸၵ်းၸုင်ၵႂႃႇႁဵတ်းဢီႈသင်ၵေႃႈ ၶုၵ်းၶူၼ်ႉဝူၼ်ႉတွင်ႈထၢမ် တိူင်ႇပၢင်ႇၽူဝ်လႄႈမေး မေးလႄႈၽူဝ် တွင်ႈထၢမ်တေႃႇ ၽူႈမီးပိင်ႇၺႃႇ ပၢႆးႁူႉပၢႆးမေႃ လွင်ႈတိတ်းပိူၼ်ႈတေမႃးၸၵ်းၸူဝ်းႁဝ်းၵႂႃႇ လူင်းဢလၢင်းလွင်ႈၼၼ်ႉလွင်ႈၼႆႉ မဝ်ႇၵႃး ၵႂႃႇၵႂႃႇမႃးမႃး ၸွမ်းၵႃးၸွမ်းလေႃႉသေတႃႉၼႆၵေႃႈ မီးတၢင်းၽၢင်ႉသတိၵၼ်ၶႃႈ။ ၵူၺ်းၼႃႇဝႃႈ တေပဵၼ်ပုၼ်ႈၽွၼ်းလီၵေႃႈ ပေႃးလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် 108 ၼႂ်းဝၼ်းလိူၼ်လပ်းယဝ်ႉ မၼ်းတေႁဵတ်းႁႂ်ႈႁဝ်းပူၼ်ႉလႆႈ ၼႂ်းၽွင်းယၢမ်းၵၢမ်ႇၸတႃႇဝႃႇသၼႃႇႁဝ်း တူၵ်းတၢင်းဢူၼ်ႈတၢင်းပိူဝ်ႉ တူၵ်းတၢင်းႁိူဝ်ႉ တူၵ်းတၢင်းလူႉတၢင်းသုမ်း ႁဝ်းၶႃႈၵေႃႈ တေဢမ်ႇလႆႈတူၵ်းတၢင်းလူႉသုမ်း သုမ်းလိူတ်ႈသုမ်းၼိူဝ်ႉ သုမ်းႁိူၼ်းသုမ်းယေး သုမ်းဢုတ်ႉၸႃႇပိၵ်ႉၸေးၽူဝ်မေး ၵေႃႈတေဢမ်ႇလႆႈတႅၵ်ႇယၢႆႈၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းၵျႃႇသပတေး ဝၼ်းၽတ်းတႄႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိူဝ်ႇပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၺႃး ဝၼ်းၵျႃႇသပတေး ဝၼ်းၽတ်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်ႉသွင်ႇၸႂ်ႉ သီလမ် သီၵမ်ထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ လႄႉၵၼ်သုင်ႉသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်ႉသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်ႉသွင်ႇၸႂ်ႉ သီၶဵဝ် သီလိူင် သီလမ် ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ ဢႃးၵူဝ်းမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမုင်ႈပွၵ်ႉ သၼ်ယမ်သၢမ်ပူ သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသၼ်ယမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပေႃးယူႇၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ မိူဝ်းၽုၵ်ႈတေၵႂႃႇပုၵ်ႈၸေႃႇတီႈႁိူၼ်းပႃႈဢူႈလႆးဢေႃႈ လႆႈၶႃႈ။ မိူင်းပူႇ မိူင်းပေႇ မိူင်းၵူဝ်ႉ မိူင်းလဵၼ်းၼေႃႈ မႃးတၢင်းလၢၼ်ႉသွင် မႃးတၢင်းလၢၼ်ႉၼိုင်ႈ ၵေႃႈၵႂႃႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈလႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်းၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ။ ပၢႆပေႃးၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼႆၸႃႉ ၸိူဝ်းၼႆႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈၼေႃႈ။ ၸိူဝ်းၸႃႉႁဝ်းၵျိူၵ်ႈတၢင်းမၢၵ်ႈမီး ၸီးပွႃးယေး ၽူဝ်မေး တေလႆႈၵိၼ်ဢိမ်ႇၼွၼ်းၼုၼ်ႇ တေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ပိူၼ်ႈတိူင်ႇၵၢဝ်ႇၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ပၢႆပေႃး ဝၼ်းမိူဝ်ႈၽုၵ်ႈ တေဢွၵ်ႇႁိူၼ်းၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ဢဝ်ပေႃႈၸေးလေး ၵမ်းတေသပ်းလႅင်းၼႄပၼ်ၶႃႈ။ မိူၼ်ၼင်ႇပီႈၼွင်ႉ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၼေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ်လႄႈ ဝႃႈဝီႈလွႆၸၢင်ႉ မႃးပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်းသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈၵူဝ်းၵႆႇ ၽႆးၸပ်းတဵၼ်းတႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၸိူဝ်းၸႃႉမွင်ၵေႃႉၵေႃႈၺႃးဢတၢတ်ႈပိူၼ်ႈ မွင်ၵေႃႉၺႃးဢၸုၼ်းပိူၼ်ႈ မွင်ၵေႃႉႁဵတ်းတေႃႇၵေႃႈ မၼ်းသၢင်ႈတၼ်းယၢၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် တူၵ်းယူႇၼႂ်းသၽႃႇဝလႂ် ၺႃးမၢပ်ႇၺႃးမႂ်ၼႄႇ တူၵ်းထွင်ႇတူၵ်းၶွၵ်ႈၼႄႇ ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ လိူၼ်လပ်းလွႆးပႅတ်ႇယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၽူႈလႆႈတႅမ်ႈၼႃႇမၸိုဝ်ႈသဵင် တႆႈပႅတ်ႈ ၼႂ်းဝၼ်းလိူၼ်လပ်း ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈ ၼႂ်းဝၼ်းလိူၼ်ၵဝ်ႈလပ်း ၸၼေႇဝၼ်းသဝ် တီႈ 23 ၼႆႉၶႃႈဢေႃႈ။ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ ငိုၼ်းၶမ်း ဢဝ်ငိုၼ်းၶမ်းၼႆႉၼေႃႈ လီၵေႃႈဝႃႈမၼ်း ၸႃႉၵေႃႈပဵၼ်မၼ်း ၵွပ်ႈငိုၼ်းၶမ်းၼႆႉယဝ်ႉ ယၢပ်ႇၸႂ်။ ၶႃႈ။ ၸူမ်းတႄႉတႄႉၶႃႈ။ ၵႃႇရဝႃႇ ၵုမ်ႇၵွမ်ႈ ၼွမ်းဝႆႈ ၶွပ်ႈၶုၼ်း မုၼ်ထၢင်ႇ ၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၽူႈထဝ်ႈၽူႈယႂ်ႇ ၵူၼ်းလူင် သြႃႇသမႃး ပီႈၼွင်ႉဢမဵဝ်းႁဝ်းၶႃႈ ၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇမႃးဝႆႉ ပေႃးၸေးလေးလႆႈၶႃႈ။ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵၢႆႇလႆႈ တီႈသႅင်ႇမီးပႃႇမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပူင်ယၢင်းၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢင်းဝႆႉပၼ်တီႈၼၼ်ႈ ထႅင်ႈၼိုင်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇတီႈၵျွင်းဝတ်ႉၽြႃးသိင်ဢေႃႈ။ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈပႃး ပေႃးၸေးလေး တေၵႂႃႇပုၵ်ႈၸေႃႇမႃးဝႆႉတႂ်ႈ 8 ဝၼ်း လိူၼ်လပ်း လိူၼ်ၵဝ်ႈလပ်း ၸၼေႇ ဝၼ်းသဝ် ထီႉ 23 ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈ ပေႃးတႆႈဢဝ်ၶိုၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉ ထီႉ 24 လိူၼ် 10 မႂ်ႇ ၶိုၼ်ႈ 1 ၶမ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတႆႈဢဝ်ၼၼ်ႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉယူႇတၢင်းသၼ်ပူလႄး ၼွင်ၵႅဝ်ႈ ႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇၼိူဝ် တီႈႁိမ်းသုမ်ႉၽၵ်းတူဝၢၼ်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉမႄႈလိမ်း မႄႈတႅင်ၶႃႈ ပုၵ်ႈၸေႃႇတီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ၵႂၢမ်းမိူဝ်ႈၵႆၵေႃႈ ၵဝ်ၵူဝ်မိူင်းလႅင်း ယဝ်ႉၵေႃႈ သိုပ်ႇသၢၼ်ၵၼ်မႃး ၵေႃႈႁူပ်ႉထူပ်းၺႃး ၵဵဝ်ႇလူၺ်ႈလွင်ႈငိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ပဵၼ်တၢင်းၼႃႈလူႇ ၼႂ်းၸၢတ်ႈပၢၼ်ၵူၼ်း ဢမ်ႇဝႃႈယူႇၼႂ်းလေႃးၵုတ်ႉတရႃႉ ဢမ်ႇဝႃႈယူႇၼႂ်းလေႃးၵီႇယ ၵမ်ႇၽႃႇလေႃးၵႃႉ ၽႂ်မီးၵေႃႈတိုၼ်းၵျႃႉၶႃႈ။ ပေႃးမီးငိုၼ်းၼမ်ၵေႃႈ ပိူၼ်ႈယူႇၸမ်လူး၊ ပေႃးမီးငိုၼ်းဢေႇၵေႃႈ ပိူၼ်ႈဢမ်ႇလႄႇႁႃ ပီႈၼွင်ႉႁဝ်းၶႃႈၼေႃႈ။ ပေႃးငိုၼ်းငၢၵ်ႈၵေႃႈ ပဵၼ်ၵူၼ်းတုၵ်ႉၵူၼ်းယၢၵ်ႈဢေႃႈၶႃႈ။ ပေႃးငိုၼ်းၼၼ်ႉယၢၼ်ၵေႃႈ ပဵၼ်ၵူၼ်းၽၢၼ်ၶႃႈ။ ပေႃးငိုၼ်းယူတ်းၵေႃႈ ပဵၼ်ၵူၼ်းႁူတ်းဢေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၶႂ်ႈၵႂႃႇတၢင်းလႂ်ဢႃႈ။ ပေႃးငိုၼ်းၵွတ်းၵေႃႈ ၽႃႈႁူမ်ႇၵေႃႈပွတ်းဢႃႈ ၽႂ်ဢမ်ႇၶႂ်ႈႁူမ်ႇလူၺ်ႈႁဝ်းဢႃႈၼေႃႈ။ ႁႃငိုၼ်းသုၼ်ႇၵေႃႈ လႆႈၼွၼ်းဢုၼ်ႇလူး၊ ႁႃငိုၼ်းလႆႈၵေႃႈ လွတ်ႈတၢင်းၶီတၢင်းလိူတ်ႈတၢင်းမႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇတီႈဝဵင်းလၢင်ႇၶိူဝ်း တီႈသႅင်ႇၼၢင်းၼၢင်းလၢင်ႇၶိူဝ်း ဝၢၼ်ႈလူင်ပွၵ်ႉဢေႃႈ ဝဵင်းလၢင်ႇၶိူဝ်း သဵၼ်ႈတၢင်းလၢင်ႇၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း ႁၢင်ႈၶိူင်ႈ သီမုၼ်ႇ ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီလႅင် သီၶွင်ႇ သီၶၢဝ် သီၶမ်း သီသွမ်ႇထဝ်ႈသွမ်ႇၼုမ်ႇ သီၶဵဝ် သီလိူင် ႁဵတ်းႁၢင်ႈႁဵတ်းၽၢင် ဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ႈ သႂ်ႇၼမ်ႉႁွမ် တႃမုၼ်တႃၽွင် ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ သွၵ်ႉၵျႃႇ ဝၼ်းသုၵ်း ထီႉ 22 ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 22 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵဝ်ႈလွင်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ပဵၼ်ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ် ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုၵ်ႉတၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉၶႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် တီႈၵျွင်းၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်ႉၸၢတ်ႈဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင် ၵွပ်ႈပိူဝ်ႈဝႃႈ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ယုၵ်ႉၵိတ်ႉတူၵ်းသႂ်ႇၼင်ႇပၢတ်ႇသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း မုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈပွၵ်ႈၵႃႉ ၸိူဝ်ႉၸၢတ်ႈပဵၼ်ၵူၼ်းၸၢႆး ဢမ်ႇလီတေၸႃႉၵႂႃႇၵႃႉမိူင်းၵႆ ၵႂႃႇဝၼ်းၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇပႆႇမႃး။ မိူဝ်ႈၽုၵ်ႈၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉၼႃႇ သိုဝ်ႉသတ်းလဵင်ႉလႆႈ ငိူင်ႉဝႄႈၸၢင်ႉမဵဝ်းလဵဝ် ၵွပ်ႈပိူဝ်ႈတၢင်းႁိူင်း ပိူင်သႂ်ႇၽႃႉတီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈ ၶႅမ်ႉၼႃႇၶႃႈ ဝၼ်းၵုင်ႇၵူၼ်းမုၼ်ငဝ်း သြႃႇသမႃး ႁူပ်ႉထူပ်းၺႃး 13 ၶမ်ႈ ၽႄႉၵူႈၸိင်ႇၼႃႈမိူင်း ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇၵဝ်ႈ ၸိုဝ်ႈဝႃႈ သမၼယၢမ်း ယၢမ်းလီလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၽုၵ်ႇသွမ်ႈဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇ ပဵၼ်ဝၼ်းမႁႃႇသလေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇတီႈတေသိုဝ်ႉမႆႉတႅပ်းမႆႉ မႆႉႁူဝ်ႉမႆႉႁိူၼ်း မႆႉၵွၼ်ႇမႆႉပႅၼ်မႆႉၽၢၵ်ႇ မႆႉတူင်ႇမႆႉၵွၼ်ႇၵေႃႈယဝ်ႉ ၶႅမ်ႉၼႃႇ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ သုတ်းထွင်တိူင်ႇၼင်ႇႁိုဝ် ၵုင်ႇၵူၼ်းမုၼ်ငဝ်းလႄႈ ဢႃႇၼႃႇၵၢၼ်ဢုပ်ႉပိူင်ႇႁဝ်း ႁိူဝ်ႈႁိူင်းပိူင်သႂ် တူဝ်ႈတွၼ်းၵႂႃႇၼႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ ၶႅမ်ႉၼႃႇၶႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆလီၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ၶႅမ်ႉၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တၢင်းၵၢင်ၼႂ်လႄႈ ၵၢင်ၶမ်ႈ လႆလီၶႃႈ။ ၸိူင်ႉၼင်ႇႁိုဝ်ၵေႃႈ ယွမ်းလီၵၢတ်ႈလီၵျႃႉ တႃႇတီႈတေလႆႈၵူဝ်းၵႂႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၸၼေႇဝၼ်းသဝ် တီႈ 23 လိူၼ် 9 လပ်း ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ တႆႈဢဝ်ၶိုၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 လိူၼ် 10 မႂ်ႇ ၶိုၼ်ႈ 1 ၶမ်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ ၵူဝ်းၵႂႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် တီႈလႆႈပၢတ်ႈထၼႃႇ ဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈၽႆးၸပ်းတဵၼ်းတႆႈ သူးတွင်းထိုင် ထိုင်ပၵ်းပိူင်ယိူင်းမၢႆ ၶႅပ်းဝႆႉၸမ်ၵႆတၢၼ်ႇလႆႈသေတႃႉၼႆၵေႃႈ ၶႅၼ်းတေႃႈ ၸဵဝ်းလႆႈႁွတ်ႈၵႂႃႇၽႅဝ်သေလႄႈ ႁႂ်ႈလႆႈၸႂ်ၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေးၽူဝ်မေး လႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း လူင်းဢလၢင်းလွင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၵၢပ်ႈပၢၼ်ပေႃႈမႄႈလုၵ်ႈလၢင်းလုၵ်ႈလၢၼ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ဢၼ်ၵဝ်ပႆႇႁူႉ ယင်းမီးတင်းၼမ် ၵႂၢမ်းၵူၼ်းၽၢၼ်ဢမ်ႇၵႃး ၼႃႈလဵၵ်ႉၼႃႈယႂ်ႇ ၶဝ်မေႃၸွမ်းဢုပ်ႇလၢတ်ႈ ၵွပ်ႈပိူဝ်ႈမၢၵ်ႇႁိၼ်ၽူႈ ၼမ်ႉဢမ်ႇတဵမ်ပုင် မၼ်းၸိုင်မီးသဵင်ႈယဝ်ႉ။ ၵိူတ်ႇ